ၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶဝ် ၵူႈၵေႃႉၵူႈတီႈၶႃႈၼေႃႈ။ ဢေႃႈၶႃႈ ၼႂ်းဝီႇတီႇဢူဝ်ႇၼႆႉၶႃႈၼေႃႈ တေမႃးသွၼ်ပၼ်လိၵ်ႈတႆးၶႃႈ။ သွၼ်ထိုင်တူဝ်ၽႅတ်ႉသဵင်ၶၢတ်ႇ ၵၢၼ်သွၼ်မႆႉဢဵတ်ႇၼႆႉၶႃႈၼေႃႈ။ သိုပ်ႇဢဝ်တီႈၶေႃႈ 11 ၵႂႃႇၶႃႈ။ ၾ ဢႆတၢင်ႇ တ ၽႅတ်ႈ ၽဵတ်၊ ၾ ဢႆတၢင်ႇ တ ၽႅတ်ႈ ယၵ်း ၽဵတ်ႇ၊ ၾ ဢႆတၢင်ႇ တ ၽႅတ်ႈ ယၵ်းၸမ်ႈ ၽဵတ်ႈ၊ ၾ ဢႆတၢင်ႇ တ ၽႅတ်ႈ ၸမ်ႈၼႃႈ ၽဵတ်း၊ ၾ ဢႆတၢင်ႇ တ ၽႅတ်ႈ ၸမ်ႈတႂ်ႈ ၽဵတ်ႉ၊ ၾ ဢႆတၢင်ႇ တ ၽႅတ်ႈ ယၵ်းၶိုၼ်ႈ ၽဵတ်ႊ။ ၽဵတ် ၽဵတ်ႇ ၽဵတ်ႈ ၽဵတ်း ၽဵတ်ႉ ၽဵတ်ႊ။ ၶေႃႈ 12 ၾ ဢႆတၢင်ႇ တ ၽႅတ်ႈ ၽဵတ်၊ ၾ ဢႆတၢင်ႇ တ ၽႅတ်ႈ ယၵ်း ၽဵတ်ႇ၊ ၾ ဢႆတၢင်ႇ တ ၽႅတ်ႈ ယၵ်းၸမ်ႈ ၽဵတ်ႈ၊ ၾ ဢႆတၢင်ႇ တ ၽႅတ်ႈ ၸမ်ႈၼႃႈ ၽဵတ်း၊ ၾ ဢႆတၢင်ႇ တ ၽႅတ်ႈ ၸမ်ႈတႂ်ႈ ၽဵတ်ႉ၊ ၾ ဢႆတၢင်ႇ တ ၽႅတ်ႈ ယၵ်းၶိုၼ်ႈ ၽဵတ်ႊ။ ၽဵတ် ၽဵတ်ႇ ၽဵတ်ႈ ၽဵတ်း ၽဵတ်ႉ ၽဵတ်ႊ။ ၶေႃႈ 13 မ ဢႆတၢင်ႇ တ ၽႅတ်ႈ မဵတ်၊ မ ဢႆတၢင်ႇ တ ၽႅတ်ႈ ယၵ်း မဵတ်ႇ၊ မ ဢႆတၢင်ႇ တ ၽႅတ်ႈ ယၵ်းၸမ်ႈ မဵတ်ႈ၊ မ ဢႆတၢင်ႇ တ ၽႅတ်ႈ ၸမ်ႈၼႃႈ မဵတ်း၊ မ ဢႆတၢင်ႇ တ ၽႅတ်ႈ ၸမ်ႈတႂ်ႈ မဵတ်ႉ၊ မ ဢႆတၢင်ႇ တ ၽႅတ်ႈ ယၵ်းၶိုၼ်ႈ မဵတ်ႊ။ မဵတ် မဵတ်ႇ မဵတ်ႈ မဵတ်း မဵတ်ႉ မဵတ်ႊ။ ၶေႃႈ 14 ယ ဢႆတၢင်ႇ တ ၽႅတ်ႈ ယဵတ်၊ ယ ဢႆတၢင်ႇ တ ၽႅတ်ႈ ယၵ်း ယဵတ်ႇ၊ ယ ဢႆတၢင်ႇ တ ၽႅတ်ႈ ယၵ်းၸမ်ႈ ယဵတ်ႈ၊ ယ ဢႆတၢင်ႇ တ ၽႅတ်ႈ ၸမ်ႈၼႃႈ ယဵတ်း၊ ယ ဢႆတၢင်ႇ တ ၽႅတ်ႈ ၸမ်ႈတႂ်ႈ ယဵတ်ႉ၊ ယ ဢႆတၢင်ႇ တ ၽႅတ်ႈ ယၵ်းၶိုၼ်ႈ ယဵတ်ႊ။ ယဵတ် ယဵတ်ႇ ယဵတ်ႈ ယဵတ်း ယဵတ်ႉ ယဵတ်ႊ။ ၶေႃႈ 15 လ ဢႆတၢင်ႇ တ ၽႅတ်ႈ လဵတ်၊ လ ဢႆတၢင်ႇ တ ၽႅတ်ႈ ယၵ်း လဵတ်ႇ၊ လ ဢႆတၢင်ႇ တ ၽႅတ်ႈ ယၵ်းၸမ်ႈ လဵတ်ႈ၊ လ ဢႆတၢင်ႇ တ ၽႅတ်ႈ ၸမ်ႈၼႃႈ လဵတ်း၊ လ ဢႆတၢင်ႇ တ ၽႅတ်ႈ ၸမ်ႈတႂ်ႈ လဵတ်ႉ၊ လ ဢႆတၢင်ႇ တ ၽႅတ်ႈ ယၵ်းၶိုၼ်ႈ လဵတ်ႊ။ လဵတ် လဵတ်ႇ လဵတ်ႈ လဵတ်း လဵတ်ႉ လဵတ်ႊ။ 11 ထႅင်ႈၵမ်းၶႃႈၼေႃႈ။ ၽဵတ် ၽဵတ်ႇ ၽဵတ်ႈ ၽဵတ်း ၽဵတ်ႉ ၽဵတ်ႊ။ ၶေႃႈ 12 ၽဵတ် ၽဵတ်ႇ ၽဵတ်ႈ ၽဵတ်း ၽဵတ်ႉ ၽဵတ်ႊ။ ၶေႃႈ 13 မဵတ် မဵတ်ႇ မဵတ်ႈ မဵတ်း မဵတ်ႉ မဵတ်ႊ။ ၶေႃႈ 14 ယဵတ် ယဵတ်ႇ ယဵတ်ႈ ယဵတ်း ယဵတ်ႉ ယဵတ်ႊ။ ၶေႃႈ 15 လဵတ် လဵတ်ႇ လဵတ်ႈ လဵတ်း လဵတ်ႉ လဵတ်ႊ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူႈၵမ်းသွင်ၵမ်းၶႃႈၼေႃႈ။ ဢေႃႈၶႃႈ ယိၼ်းလီႁပ်ႉတွၼ်ႈၵူႈၵေႃႉၶႃႈၼေႃႈ။ ဢေႃႈၶႃႈ တီႈၼႂ်းၾဵတ်ႉပုၵ်ႉၵေႃႈမီးၶႃႈၼေႃႈ၊ တီႈၼႂ်းယူႇထုပ်ႉၵေႃႈမီးၶႃႈ၊ သွၼ်ပၼ်လၢႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၶႃႈၼေႃႈ တီႈဢၼ်ၶဝ်ႈမႃးတူၺ်းၵူႈဝၼ်းၶႃႈ။